တၢင်း ၶႃႈၼႆႉပဵၼ်ၵူၼ်းႁၢႆႉ ၵူၼ်းတိုဝ်ႉ ၵူၼ်းၵိၼ်ယႃႈၵိၼ်လဝ်ႈၼၼ်ႉၼႃႇၼေႃႈ။ မိူဝ်ႈမီးတၢင်းယၢပ်ႇမႃး ဢမ်ႇမီးၽႂ်ၸွႆႈၶႃႈၼၼ်ႉၼႃႇၼေႃႈ။ ၵွပ်ႈပၼ်ႁႃၶႃႈၵေႃႈၼမ်ၼႃႇ ၶႃႈၵေႃႈဢဵၼ်ၵျၢမ်ႇၶႃႈတူဝ်တၢႆၼၼ်ႉၼႃႇၼေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ၸိုဝ်ႈဝႃႈႁိုဝ်ၶႃႈဢေႃႈ။ ၸိုဝ်ႈၶႃႈ ၸၢႆးသႃႇလူႇၶႃႈ။ ဝဵင်းသီႇပေႃႉၶႃႈ။ ဝၢၼ်ႈၼႃးမူင်းၶႃႈ။ ဢေႃႈၶႃႈ။ လႄႈၵေႃႈ ႁဵတ်းၸိူင်ႉႁိုဝ်လႆႈမႃးႁူႉၸၵ်း ၸဝ်ႈယေႇသုၶရိတ်ႉၶႃႈ။ ဢေႃႈၶႃႈ။ လွင်ႈတၢင်းလႆႈမႃးႁူႉၸၵ်း ၸဝ်ႈယေႇသုၶရိတ်ႉတႄႉ မိူၼ်တင်းၶႃႈၼႆႉပဵၼ်ၵူၼ်းႁၢႆႉ ၵူၼ်းတိုဝ်ႉ ၵူၼ်းၵိၼ်ယႃႈၵိၼ်လဝ်ႈၼၼ်ႉၼႃႇၼေႃႈ။ မိူဝ်ႈမီးတၢင်းယၢပ်ႇမႃး ဢမ်ႇမီးၽႂ်ၸွႆႈၶႃႈၼၼ်ႉၼႃႇၼေႃႈ။ ၵွပ်ႈပၼ်ႁႃၶႃႈၵေႃႈၼမ်ၼႃႇ ၶႃႈၵေႃႈဢဵၼ်ၵျၢမ်ႇၶႃႈတူဝ်တၢႆၼၼ်ႉၼႃႇၼေႃႈ။ ဢေႃႈ ၵွပ်ႈပိူဝ်ႈၵိၼ်လဝ်ႈၵိၼ်ယႃႈ ယွင်ႈၼႆၼႃႇၼေႃႈ။ ၶႃႈတေယၢမ်ႈၵိၼ်လဝ်ႈၵိၼ်ယႃႈ ၶႃႈၵေႃႈတေယၢမ်ႈယွင်ႈလၢႆလၢႆပွၵ်ႈဢေႃႈ ၸဵတ်းပႅတ်ႇပွၵ်ႈ။ ၸွင်ႇၽဝ်ၶူဝ်းၽဝ်ၶွင် ၸွင်ႇၽိတ်းလုၵ်ႈၽိတ်းမေး ၸွင်ႇႁဵတ်းလုၵ်ႈႁဵတ်းမေးၸိူင်ႉၼၼ်။ ဢေႃႈ ယၢမ်ႈႁဵတ်းဢေႃႈ ယၢမ်ႈႁဵတ်းဢေႃႈ။ ပေႃးဝႃႈလုၵ်ႈမေးဢမ်ႇထုၵ်ႇၵႂၢမ်းၵေႃႈ ဢဝ်ၶူဝ်းၶွင်ၵႂႃႇၼႂ်းသူၼ်ၽဝ်ပႅတ်ႈ ႁဵတ်းၼႆဢေႃႈ။ မိူဝ်ႈၸပ်းလဝ်ႈၸပ်းယႃႈၼႆႉ ပီႈၼွင်ႉ ဢူၺ်းၵေႃႉဢူၺ်းသေႇ ၵူၼ်းၼႂ်းဝၢၼ်ႈၵေႃႈ ပိူၼ်ႈၵေႃႈဢမ်ႇပေႃးၵဵဝ်ႇ ဢမ်ႇပေႃးလူဝ်ႇၼေႃႈ။ ဢေႃႈ ၼႂ်းဝၢၼ်ႈၼႂ်းသူၼ်ၼႆႉ တေဝႃႈၸိူင်ႉႁိုဝ် ပေႃးတေလၢတ်ႈၵႂၢမ်းၵေႃႈ ယႃႇမၼ်းၼႃႇ ဢၢႆႈၶီႈလဝ်ႈၶီႈယႃႈၼၼ်ႉ ဢမ်ႇၸႂ်ႈဢဝ်သႂ်ႇၸရၢင်းၼၼ်ႉၼႃႇ။ ဢေႃႈ ပေႃႈမႄႈၵေႃႈ ဢမ်ႇၸွႆႈလႆႈၼၼ်ႉၼႃႇၼေႃႈ။ ဢေႃႈ ပိူၼ်ႈယၢပ်ႇမႃးၵေႃႈ ပီႈၼၢင်းၵေႃႈဝႃႈ ၵေႃႈဢမ်ႇၸွႆႈမႃးလႆႈ မီးၸဝ်ႈယေႇသုၵေႃႈ ၸွႆႈမႃးလႆႈၼႆ ၶႃႈၵေႃႈ လႆႈငိၼ်းလွင်ႈၸဝ်ႈယေႇသုၶရိတ်ႉၵေႃႈ ႁပ်ႉဢဝ်ၸဝ်ႈယေႇသုၵေႃႈ လီၶိုၼ်ႈမႃး။ ဢေႃႈ သူးတွင်းယွၼ်း ဢေႃႈ ၸဝ်ႈၽြႃးပဵၼ်ၸဝ်ႈၸွႆႈ ဢေႃႈ ၼေႃႈ။ ၸဝ်ႈ လႄႈၵေႃႈ ၽြႃးပဵၼ်ၸဝ်ႈၵေႃႈ လႅၵ်ႈလၢႆႈ ဢေႃႈ ၸဝ်ႈ ၵွပ်ႈၼၼ် တႄႉၵေႃႈ ၶႃႈတေဝႃႈ ၵွပ်ႈပိူဝ်ႈယၢမ်ႈၵိၼ်လဝ်ႈၵိၼ်ယႃႈၸွမ်းၵၼ်ၼႃႇ ဢလႃးၼၼ်ႉၼႃႇၼေႃႈ။ ဢေႃႈ မိူဝ်ႈၵႂႃႇဢဝ်ယႃႈလီၵႃႈလႂ်ၶႃႈ မိူဝ်ႈသိုဝ်ႉၵႃႈလႂ် ယႃႈၽႅတ်ႈလဝ်ႈၽႅတ်ႈယႃႈၼႆႉၼႆ ၶႃႈဝႃႈ ၶႃႈဢမ်ႇသိုဝ်ႉၵႃႈလႂ်ၶႃႈ။ ၸဝ်ႈယေႇသုၸွႆႈၶႃႈလႄႈ ၶႃႈမီးဝၼ်းမိူဝ်ႈၼႆႉဢေႃႈ။ ၵွပ်ႈၼၼ်ၶႃႈ လၢတ်ႈၼႄပီႈၼွင်ႉ လွင်ႈၸဝ်ႈယေႇသု ဢေႃႈ ၼႃႈႁိူၼ်းတႃယေးၵေႃႈ လီၶိုၼ်ႈမႃးဢေႃႈ။ ၵျေးၸူးၽြႃးပဵၼ်ၸဝ်ႈ။ သၢၵ်ႈႁဝ်းၶႃႈ ယၢမ်ႈႁဵတ်းလုၵ်ႈႁဵတ်းမေး ပေႃႉႁႅမ် ယဝ်ႉၵေႃႈ လမ်းၼၼ်ႉၼႃႇၼေႃႈ။ ပေႃးမိူဝ်းၵေႃႈ ဢမ်ႇႁိုင်ၼၢၼ်း မိူဝ်းႁွင်ႉမႃး ဢမ်ႇမႃးဢမ်ႇလႆႈၵေႃႈ ယၢမ်ႈႁဵတ်းၸိူင်ႉၼႆတႃႇသေႇဢေႃႈ။ ၵွပ်ႈၼၼ် ဝၢႆးသေယုမ်ႇမၢတ်ႈၸဝ်ႈယေႇသုၼႆႉၵေႃႈ ဢမ်ႇႁဵတ်းၸိူင်ႉၼၼ်ၼေႃႈ ၼႆႉမၼ်းၵေႃႈ ႁၼ်ၸူဝ်ႈတႃႇဢသၢၵ်ႈ လႅၵ်ႈလၢႆႈမႃးၼၼ်ႉၼႃႇၼေႃႈ။ မေးၼၢင်းၵေႃႈ ပိူၼ်ႈႁဵတ်းၵႃႇထႃႇၼၼ်ႉၼႃႇၼေႃႈ။ ဢေႃႈ ၵႃႇထႃႇၵႃႇထွင်းသႂ်ႇတီႈၶေႃးမၼ်းၼႆႉ လႆႈၶၢမ်ႇၶဝ်ႈတင်း 2 ပီဢေႃႈ။ ၵိၼ်လႆႈလီလီ ယဝ်ႉၵေႃႈ ၼွၼ်းလႆႈလီလီ ၶၢမ်ႇၶဝ်ႈတင်း 2 ပီ။ ဢေႃႈ ၶႃႈၵေႃႈဝႃႈ ပေႃးသူယုမ်ႇမၢတ်ႈၽြႃးၸဝ်ႈယေႇသု ၽြႃးၸဝ်ႈယေႇသု တၢၼ်ႇၼိုင်ႈလႆႈၸွႆႈထႅမ်လႆႈ ယူတ်းယႃလႆႈဢေႃႈ။ မၼ်းဝႃႈ ပေႃးၸွႆႈတႄႉတႄႉ တေယုမ်ႇဢေႃႈဝႃႈ။ ၶႃႈၵေႃႈဝႃႈ ပေႃးသူယုမ်ႇၼႂ်းႁူဝ်ၸႂ် ႁပ်ႉတုင်းဢဝ်တီႈသူပ်းတႄႉတႄႉဝႃႈဝႃႈၼႆ မၼ်းၸွႆႈဢေႃႈ။ ဢေႃႈ တေဢဝ်ၼၼ်ႉမႃး မၼ်းၵေႃႈယုမ်ႇမၢတ်ႈ ႁပ်ႉတုင်းဢဝ်ၽြႃးပဵၼ်ၸဝ်ႈၼႆၵေႃႈ မႅင်းၼၼ်ႉၵေႃႈ ဢွၵ်ႇမႃးၶိုၼ်းဢေႃႈ။ ဢေႃႈ မႅင်း တီႈ 2 ပီဢေႃႈ။ မႅင်းတီႈမေႃၽီႁဵတ်းသႂ်ႇၼေႃႈ။ ဢေႃႈ ဢွၵ်ႇမႃးၼေႃႈ။ ဢေႃႈ 2 ပီၼေႃႈ။ မႅင်းတီႈမေႃၽီႁဵတ်းၵႃႇထႃႇၵႃႇထွင်းသႂ်ႇၼၼ်ႉၼေႃႈ။ ဢေႃႈ ဝၢႆးသေယုမ်ႇမၢတ်ႈဢဝ် ၸဝ်ႈယေႇသုၶရိတ်ႉၵေႃႈ ၶဝ်ၵေႃႈ ဢေႃႈ မႅင်းၵေႃႈဢွၵ်ႇမႃး ဢွၵ်ႇမႃး ၵေႃႈယူႇလီၵိၼ်ဝၢၼ် ဢွၵ်ႇမႃး ၵမ်းလဵဝ်ၼေႃႈ။ ဢွၵ်ႇမႃးၵေႃႈ ဢွၵ်ႇမႃး ပွၵ်ႈဢိတ်း ပွၵ်ႈဢိတ်း ပွၵ်ႈဢိတ်းၵေႃႈ မၼ်း မိူဝ်ႈၶဝ်ႈတႄႉ တေပဵၼ်သီလမ်ၵၼ်ၼေႃႈ၊ မိူဝ်ႈဢွၵ်ႇမႃးၼႆႉ မၼ်းပဵၼ်ၵိုတ်းၵၢပ်ႇၼႆဝႆႉ။ ဢေႃႈ ၼႆႉ ၵျေးၸူးၽြႃးပဵၼ်ၸဝ်ႈၵေႃႈ ပိူၼ်ႈၼႃႈႁေႃၼႃႈႁိူၼ်းႁဝ်းၶႃႈ ပေႃးဢမ်ႇမီးၽြႃးပဵၼ်ၸဝ်ႈ ဢမ်ႇမီးဝၼ်းမိူဝ်ႈၼႆႉ။ ဢေႃႈၶႃႈ ၵွပ်ႈၸိူင်ႉၼၼ် ဝၢႆးသေ မႃးယုမ်ႇမၢတ်ႈတမ်းၸႂ်ၼႂ်းၸဝ်ႈယေႇသုၶရိတ်ႉ ဢသၢၵ်ႈၵေႃႈလႅၵ်ႈလၢႆႈ ၽြႃးပဵၼ်ၸဝ်ႈၵေႃႈႁဵတ်းပၼ်ဢၼ်မႂ်ႇၶႃႈၼေႃႈ။ ၸႂ်ႈ ၸႂ်ႈ။ လႄႈၵေႃႈ မိူဝ်ႈလဵဝ်ၵေႃႈ ႁပ်ႉၸႂ်ႉၽြႃးပဵၼ်ၸဝ်ႈ ဢေႃႈ ၸႂ်ႈၶႃႈ ပႃးၶႃႈၼေႃႈ။ ဢေႃႈၶႃႈ။ မိူဝ်ႈလဵဝ် ႁပ်ႉၸႂ်ႉၽြႃးပဵၼ်ၸဝ်ႈတီႈလႂ်ၶႃႈဢေႃႈ။ ဢူဝ်ႈ ႁပ်ႉၸႂ်ႉၽြႃးပဵၼ်ၸဝ်ႈတီႈဝဵင်းသီႇပေႃႉ ဝၢၼ်ႈၼႃးမူင်ႇၶႃႈ။ ဢေႃႈ တၢင်းၵျေးၸူးၽြႃးပဵၼ်ၸဝ်ႈ။ ၵွပ်ႈၸိူင်ႉၼၼ် ၼႂ်းဝၼ်းမိူဝ်ႈၼႆႉ ၸဝ်ႈၶႃႈလႆႈႁပ်ႉတၢင်းလီမင်ႇၵလႃႇတီႈၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈလႆႈလႅၵ်ႈလၢႆႈ ဢသၢၵ်ႈတၢၼ်းၵူၺ်းဢမ်ႇၵႃး လႆႈႁဵတ်းႁႂ်ႈၼႃႈႁိူၼ်းတႃယေးမီးတၢင်းၵတ်းယဵၼ် လႄႈယဝ်ႉၵေႃႈလႆႈမီးတၢင်းၸူမ်းသိူဝ်း။ ၵွပ်ႈၸိူင်ႉၼၼ် ၼႂ်းဝၼ်းမိူဝ်ႈၼႆႉ ၸဝ်ႈၶႂ်ႈၽၢၵ်ႇထိုင်ပီႈၼွင်ႉၸၢဝ်းၸုမ်းၸိူဝ်း တီႈၶဝ်တူၵ်းယူႇတႂ်ႈဢႃႇၼႃႇၽီႁိုဝ်လႄႈသင် ၸၢဝ်းၸုမ်းၸိူဝ်းၶဝ်ၸပ်းလဝ်ႈ ၸပ်းယႃႈ ၸပ်းၵၢၼ်တေႃႇလွင်း တီႈၶဝ်ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈသေတီႈၼၼ်ႈ တီႈၶဝ်ဢမ်ႇမီးဢဵၼ်ႁႅင်းပဵင်းပေႃးၼၼ်ႉ ၸဝ်ႈၶႂ်ႈၽၢၵ်ႇထိုင်ပီႈၼွင်ႉၶဝ်ၶႃႈ ၸိူင်ႉၼၼ်။ ဢေႃႈ လွင်ႈတၢင်းၶႂ်ႈၽၢၵ်ႇထိုင်ပီႈၼွင်ႉၶႃႈတႄႉ သင်ဝႃႈမီးတၢင်းယၢပ်ႇပၼ်ႁႃဢၼ်လႂ်သေဢမ်ႇဝႃႈၼေႃႈ ၶႃႈဢိင်ပိုင်ႈဢႃးၵူဝ်းမၼ်းၸဝ်ႈ မၼ်းၸဝ်ႈတေၸွႆႈထႅမ်ႁဝ်းၼေႃႈ။ ၵွပ်ႈၼၼ် ပီႈၼွင်ႉၶႃႈ ႁဝ်းၶႃႈဢိင်ပိုင်ႈလႆႈၼေႃႈ ၽြႃးပဵၼ်ၸဝ်ႈၼႆႉ မၼ်းဢသၢၵ်ႈလိပ်း မၼ်းၸွႆႈထႅမ်ႁဝ်း ႁဝ်းၶႃႈယူႇၵႃႈလႂ်ၵေႃႈ ၵၢဝ်ႇႁႃမၼ်းလႆႈ ဢိင်ပိုင်ႈမၼ်းလႆႈ ဢႃးၵူဝ်းမၼ်းလႆႈၼေႃႈ မၼ်းၵေႃႈႁၵ်ႉႁဝ်းၶႃႈ ၵူႈၵေႃႉၼေႃႈ။ ပေႃးပီႈၼွင်ႉမီးတၢင်းယၢပ်ႇ မိူၼ်ၼင်ႇၶႃႈၼႆႉၼႆႉ ယွၼ်းႁႂ်ႈလႆႈဢိင်ပိုင်ႈၽြႃးပဵၼ်ၸဝ်ႈ ယွၼ်းႁႂ်ႈလႆႈဢႃးၵူဝ်းၽြႃးပဵၼ်ၸဝ်ႈၶႃႈ။ ယိၼ်းၸူမ်းတႄႉဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ယွၼ်းႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီဢေႃႈ။ ဢႃႇမဵၼ်ၶႃႈ။